မႂ်ႇသုင်ၶႃႈ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းၶဝ်တင်းသဵင်ႈ။ မိူဝ်ႈၼႆႉ လိူၼ် 8 လပ်း ပီတႆး 2112 ၼီႈ ပီၶရိတ်ႉ 2018 လိူၼ်ၸူႇလၢႆႇ ဝၼ်းထီႉ 12 ၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇ ၵူၼ်းမိူင်းၸဵတ်းဝၢၼ်ႈ လႆႈပၢႆႈၽေးပၢင်တိုၵ်း ဢၼ်သိုၵ်းမၢၼ်ႈပိုတ်ႇၸူး RCSS/SSA တီႈမိူင်းၵိုင် ႁူဝ်ၵူၼ်းမီးၼပ်ႉထိုင် 700 ယဝ်ႉၼႆသေ တေမႃးလူဢၢၼ်ႇၼႄပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈ။ ယွၼ်ႉတပ်ႉသိုၵ်းမၢၼ်ႈ ဢဝ်ဢဵၼ်ႁႅင်းသိုၵ်းတင်းၼမ် ပိုတ်ႇပၢင်တိုၵ်းၸူး ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တီႈၸႄႈဝဵင်းမိူင်းၵိုင် ႁိုင် 3 ဝၼ်းတဵမ်သေ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈၸဵတ်းဝၢၼ်ႈ ႁူဝ်ၵူၼ်း 617 လႆႈပႃးပူၵ်းၶူဝ်း သွင်ႇပၢႆႈဢွၵ်ႇဝၢၼ်ႈၵိူတ်ႇ ၵႂႃႇမူၵ်းသွၼ်ႈဝႆႉတီႈဝတ်ႉဝႃးၽႃသိူဝ်ႇ လႄႈ ၸွမ်းႁိူၼ်းပီႈၼွင်ႉ ၼႂ်းဢိူင်ႇႁၢမ်းငၢႆး ဝႃႈၼႆ။ ၵူၼ်းဝၢၼ်ႈဢၼ်ပၢႆႈၽေးပၢင်တိုၵ်း ၵႂႃႇမူၵ်းသွၼ်ႈဝႆႉတီႈ ဝတ်ႉၵုင်းၸူင်၊ ဝတ်ႉလွႆၸၢင်ႉ၊ ဝတ်ႉၼႃးလိူဝ်ႇ လႄႈ ၸွမ်းႁိူၼ်းပီႈၼွင်ႉ ၼႂ်းဢိူင်ႇႁၢမ်းငၢႆးၼၼ်ႉ ပဵၼ်ၵူၼ်းဢၼ်ယူႇသဝ်းတီႈ ဝၢၼ်ႈၼႃးလိူဝ်ႇ၊ ဝၢၼ်ႈထမ်ႈ၊ ဝၢၼ်ႈၼမ်ႉဢူတ်း၊ ဝၢၼ်ႈၸၢမ်ပွင်ႇ၊ ဝၢၼ်ႈၵုင်းယွင်ႇၽႃၸႃး၊ ဝၢၼ်ႈလူင်ႁူဝ်ၶၢႆး လႄႈ ဝၢၼ်ႈၼွင်တဝ်း။ လင်ႁိူၼ်းၵူၼ်းဢၼ်လႆႈပၢႆႈမီး 200 လင်ပၢႆပၢႆသေ ႁူဝ်ၵူၼ်းတင်းမူတ်းမီး 677 ယဝ်ႉ ဝႃႈၼင်ႇၼႆ။ ၼွၵ်ႈသေၵူၼ်းမိူင်းၼႂ်းပိုၼ်ႉတီႈ ထူပ်းၺႃးၽေးပၢင်တိုၵ်း ဢၼ်သိုၵ်းမၢၼ်ႈပိုတ်ႇၸူး RCSS/SSA ယဝ်ႉ ၵူၼ်းမိူင်းလႆႈထူပ်းၺႃးပႃး ၽေးသိုၵ်းမၢၼ်ႈပူၼ်ႉပႅၼ်ဢဝ်ၵိၼ်သတ်းလဵင်ႉၸွမ်းႁိူၼ်း ၵႂၢႆးလႄႈမူ ၸိူဝ်းၼႆႉ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 11 မိူဝ်ႈဝႃးၼႆႉ ဝၼ်းသိုၵ်းမၢၼ်ႈ တပ်ႉၵွင် ၶမယ 576 ပိုတ်ႇပၢင်တိုၵ်းယိုဝ်း RCSS/SSA တီႈၼႂ်းဢိူင်ႇတူင်ႇလၢဝ်း ၸႄႈဝဵင်းမိူင်းၵိုင်ၼၼ်ႉ သိုၵ်းမၢၼ်ႈၸုမ်းၼႆႉ လႆႈၵႂႃႇဢထမ်ႇမတဵၵ်းဢဝ်ၵိၼ်လၢႆၵႂၢႆး တီႈႁိူၼ်းၸၢႆးသၢင်ႇမိၼ်ႉ ၼၢင်းမွၼ်း ၼိုင်ႈတူဝ် သၢင်ႈငိုၼ်း 200,000 ပျႃး လႄႈ မူ တီႈႁိူၼ်းလုင်းသူႉ ပႃႇသႃႇ ႁႃႈတူဝ် သၢင်ႈငိုၼ်း 1,500,000 ပျႃး ဢၼ်ပဵၼ်ၵူၼ်းဝၢၼ်ႈၼမ်ႉဢူတ်း ဢိူင်ႇႁၢမ်းငၢႆးထႅင်ႈ ဝႃႈၼင်ႇၼႆ။ ၸွမ်းလူၺ်ႈလၢႆးတူင်ႉၼိုင်ႁဵတ်းသၢင်ႈ တပ်ႉသိုၵ်းမၢၼ်ႈ ဢၼ်ပိုတ်ႇၼႃႈသိုၵ်းၸူး RCSS/SSA ယၢမ်းလဵဝ်ၼႆႉ မီးလွင်ႈပူၼ်ႉပႅၼ်လိၵ်ႈႁူမ်ႈမၢႆ NCA ၶေႃႈမၢႆ 5 လႄႈ ၶေႃႈမၢႆ 7 ဢၼ်မီးၼႂ်းၵၢၼ်သၢမ် ၵဵဝ်ႇၼႃႈၵၢၼ်ၵိုတ်းယိုတ်းလွင်ႈတိုၵ်းယိုဝ်း လႄႈ ၵၢၼ်ငိူင်ႉဝႄႈလွင်ႈတုမ်ႉတိူဝ်ႉတေႃႇၵၼ် ၼႂ်းၼႃႈတီႈဢမ်ႇၵႃး လၢႆးႁဵတ်းသၢင်ႈဢၼ်မီးတေႃႇပေႃႈမႄႈၵူၼ်းမိူင်းၵေႃႈ မီးလွင်ႈပူၼ်ႉပႅၼ်ပႃး ၶေႃႈမၢႆ 9 ဢၼ်တေလႆႈၵႅတ်ႇၶႄႁႄႉၵင်ႈပၼ်ၵူၼ်းမိူင်းၽၵ်းၵႃႈ ၸဵမ်ၸိူဝ်းၼႆႉ ဝႃႈၼင်ႇၼႆ။ လႆႈႁူႉဝႃႈ ၵူၼ်းဝၢၼ်ႈႁူၵ်းဝၢၼ်ႈ ဢၼ်ပၢႆႈၽေးၵႂႃႇမူၵ်းသွၼ်ႈပိုင်ႈဢိင်ယူႇသဝ်း တီႈဝတ်ႉၵုင်းၸူင် လႄႈ ဝတ်ႉလွႆၸၢင်ႉၼၼ်ႉ ၽၢႆႇသင်ႇၶႃႇၸဝ်ႈၼႂ်းပိုၼ်ႉတီႈ ၸဝ်ႈသြႃႇဝႃႇလိင်ႇမိူင်းၵိုင် ၽွင်းတႅၼ်းသၽႃးမိူင်းၵိုင် လႄႈ ၵေးသီး ဢိၵ်ႇတင်းပလိၵ်ႈမၢၼ်ႈ ၽူႈယႂ်ႇၵူၼ်းလူင် ၸုမ်းတူင်ႇဝူင်းၵူၼ်း လႄႈ ၵူၼ်းမိူင်းၼႂ်းပိုၼ်ႉတီႈဝဵင်းမိူင်းၵိုင် လႆႈလူလွမ်တူၺ်းထိုင်ဝႆႉသေ မီးလွင်ႈပၼ်ႁႅင်းၸႂ်ၶဝ်ဝႆႉယူႇ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 9 လိူၼ်ၸူႇလၢႆႇ ပီ 2018 ၼၼ်ႉ တပ်ႉသိုၵ်းမၢၼ်ႈ လႆႈတႄႇၸတ်းသိုၵ်း ႁႅင်းၸမ်ပၢၵ်ႇသေ ၶိုၼ်ႈတိုၵ်း RCSS/SSA ၼႂ်းပိုၼ်ႉတီႈႁၢမ်းငၢႆး ၸႄႈဝဵင်းမိူင်းၵိုင် ၶိုၼ်ႈမႃးသေ ႁဵတ်းႁႂ်ႈပၢင်တိုၵ်းလၢမ်းပဵၼ်တေႃႇထိုင်ဝၼ်းထီႉ 11 ဢမ်ႇၵႃး ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ လႆႈထူပ်းၺႃးၽေးသိုၵ်းသေ လႆႈပၢႆႈၽေးပၢင်တိုၵ်း မီးၼပ်ႉႁူဝ်ပၢၵ်ႇ ၼင်ႇမိူဝ်ႈလဵဝ်ၼၼ်ႉ။ ငဝ်းလၢႆးပၢင်တိုၵ်း ၼႂ်းၵႄႈၵၢင်တပ်ႉသိုၵ်းမၢၼ်ႈ လႄႈ RCSS/SSA မိူဝ်ႈၼႆႉတႄႉ တေႃႇမိူဝ်ႈလဵဝ် ပႆႇလႆႈႁူႉၸွမ်းသင်ထႅင်ႈၼႆ လႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းၶႃႈ ဝၼ်းမိူဝ်ႈၼႆႉ မီးၼင်ႇၼႆသေ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆးလွတ်ႈလႅဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။